မႂ်ႇသုင်ၶႃႈၼေႃႈ။ တႃႇဝၼ်းမိူဝ်ႈၼႆႉၵေႃႈ ၶႃႈတေမႃးႁဵတ်းၼႄလၢႆးသႂ်ႇ လၢႆးလူတ်ႇဢဝ်ဝီႇတီႇဢူဝ်ႇဢၼ်ၼႆႉၼႆၶႃႈၼေႃႈ။ ဢႅပ်ႉတတ်းတေႃႇဝီႇတီႇဢူဝ်ႇဢၼ်ၼႆႉ ဢၼ်ဢမ်ႇလႆႈသဵင်ႈငိုၼ်းသေလႄႈ သိုဝ်ႉဢဝ်ၼႆၶႃႈၼေႃႈ။ ႁဝ်းၶႂ်ႈလႆႈသတိၵ်ႉၵိူဝ်ႇၼၼ်ႉၵေႃႈ လူဝ်ႇၵူဝ်ႇ ဢႅပ်ႉၾႅၵ်ႉ ၸိူဝ်းၼႆႉၼႆၶႃႈၼေႃႈ၊ တေဢမ်ႇလႆႈသိုဝ်ႉဢဝ်ၼႆၶႃႈၼေႃႈ၊ တေဢမ်ႇလႆႈသဵင်ႈငိုၼ်းၼႆၶႃႈ။ ပေႃးၸိူင်ႉၼၼ်ၼႆ ႁဝ်းၶႃႈတေလႆႈ ပေႃးၶႃႈၶႂ်ႈသႂ်ႇပႃးၾွၼ်ႉတႆးၼႆၶႃႈၼေႃႈ၊ တေလႆႈမီး KM ၾွၼ်ႉၼႆႉၼႆၶႃႈၼေႃႈ။ ဢေႃႈၶႃႈ လၢႆးလူတ်ႇမၼ်းတေလႆႈႁဵတ်းႁိုဝ်ၼႆၶႃႈၼေႃႈ၊ ႁဝ်းၶႃႈၵႂႃႇတူၺ်းၸွမ်းၵၼ်ၶႃႈ။ လၢႆးလူတ်ႇမၼ်း ႁဝ်းၶႃႈၶဝ်ႈမႃးတီႈဝီႇတီႇဢူဝ်ႇၼႆၶႃႈၼေႃႈ။ တွၼ်ႈတႃႇၶႃႈတႄႉ မိူဝ်ႈၶႃႈတေၸႃႉလူတ်ႇမႂ်ႇမႂ်ႇတႄႉၶႃႈၼေႃႈ၊ ၶႃႈတေၶဝ်ႈမႃးတီႈဝီႇတီႇဢူဝ်ႇ ပေႃးယဝ်ႉၵေႃႈ ၶႃႈတေပၼ်ႇထိုၵ်းဝႆႉယူႇၶႃႈၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ တီႈၼႆႈၶႃႈၼေႃႈ။ ၶႃႈတေမႃးတီႈၶလိပ်ႉဢၼ်ၼႆႉၶႃႈၼေႃႈ။ ၶလိပ်ႉမၼ်းတေပဵၼ်ၶလိပ်ႉဢၼ်ၼႆႉၶႃႈၼေႃႈ။ ၶႃႈတေမႃး ပေႃးယဝ်ႉၵေႃႈ တေပဵၼ်ဢၼ်ၼႆႉၶႃႈ။ ဝူင်းၵူမ်ႈၼႆႉ ဢူၺ်းၵေႃႉၶဝ်ၼႆႉၶႃႈၼေႃႈ။ ဢူၺ်းၵေႃႉၶဝ်ၼဵၵ်းၶဝ်ႈမႃးၶႃႈ။ ဢဝ်ၵမ်းၶႃႈၼေႃႈ။ ပေႃးဢူၺ်းၵေႃႉၶဝ် ဢမ်ႇႁၼ်ၼႆၶႃႈၼေႃႈ၊ ႁႂ်ႈဢူၺ်းၵေႃႉၶဝ်တႅမ်ႈမႃးဝႃႈ ဢၼ်ၼႆႉၶႃႈၼေႃႈ၊ တႅမ်ႈႁဵတ်းၸိူင်ႉၼႆၶႃႈၼေႃႈ၊ တႅမ်ႈတူဝ်လိၵ်ႈၸိူင်ႉၼႆ ၶဝ်ႈၼႂ်းယူႇထုပ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢမ်ႇၶႂ်ႈလူတ်ႇ ဢၼ်ပဵၼ်လိင်ႉဢၼ်ၶႃႈဢဝ် လိင်ႉဢၼ်ၶႃႈဢဝ်ဝႆႉ ၼႂ်းၶလိပ်ႉၼၼ်ႉၼႆၶႃႈ လိင်ႉ KM ၼၼ်ႉၶႃႈၼေႃႈ။ ပေႃးဢူၺ်းၵေႃႉၶဝ် ၶႂ်ႈမႃးလူတ်ႇႁဵတ်းၸိူင်ႉၶႃႈၼႆၶႃႈၼေႃႈ၊ လူတ်ႇၼႂ်းယူႇထုပ်ႉၼႆၶႃႈၼေႃႈ၊ ၼဵၵ်းၶဝ်ႈတီႈၼႆႈၶႃႈ။ ပေႃးယဝ်ႉၵေႃႈ တေမႃးဢၼ်ပဵၼ် 2.1 ၼႆၶႃႈၼေႃႈ။ လႆႈတင်းသွင်ဢၼ်ၶႃႈၼေႃႈ၊ ဢၼ်ပဵၼ်ဢၼ်ၼႆႉႁေ ဢၼ်ၼႆႉႁေ ဢၼ်ၼႆႉၶႃႈၼေႃႈ၊ 2.0 ႁေ ယဝ်ႉၵေႃႈ 2.1 ၼႆၶႃႈ။ ဢူၺ်းၵေႃႉၶဝ် ၼဵၵ်းၶဝ်ႈမႃးယဝ်ႉၶႃႈၼေႃႈ။ ႁႂ်ႈဢူၺ်းၵေႃႉၶဝ် မႃးၼဵၵ်းပဵၼ်ဢၼ်ၼႆႉၶႃႈၼေႃႈ။ ၼဵၵ်းတၢင်းတႂ်ႈမၼ်း မီးလၢႆၵေႃႉၼႆၶႃႈၼေႃႈ၊ တေဢမ်ႇမေႃလူတ်ႇဢၼ်ဝႃႈလိင်ႉမၼ်းၼၼ်ႉၼႆၶႃႈၼေႃႈ။ ပေႃးၶႃႈမႃးတူၺ်းဝီႇတီႇဢူဝ်ႇၼိုင်ႈႁူဝ်ၼႂ်းယူႇထုပ်ႉၼႆႉၼႆၶႃႈၼေႃႈ၊ ႁႂ်ႈဢူၺ်းၵေႃႉၶဝ် ၶဝ်ႈမႃးတီႈၼႆႈၶႃႈ။ ၸဝ်ႈၶွင်ယူႇထုပ်ႉၵူႈၵေႃႉၼႆၶႃႈၼေႃႈ၊ ဢၼ်ဢဝ်လိင်ႉမၼ်းဝႃႈ လိင်ႉမၼ်းယူႇတႂ်ႈၶလိပ်ႉၼၼ်ႉၼႆၶႃႈၼေႃႈ၊ တေလႆႈမႃးၼဵၵ်းတီႈၼႆႈၶႃႈ၊ ၶဝ်တေဢဝ်လူင်းဝႆႉတီႈၼႆႈၶႃႈၼေႃႈ။ ပေႃးယဝ်ႉၵေႃႈ မႃးၼဵၵ်းၶဝ်ႈၵႂႃႇတီႈၼႆႈၶႃႈ၊ ႁဝ်းၶႃႈတေလူတ်ႇ ပေႃးႁဝ်းၶႃႈတေလူတ်ႇၼႆၶႃႈၼေႃႈ၊ ၼႆႉၶႃႈ။ ပေႃးယဝ်ႉၵေႃႈ တေမႃးၼႃႈၸိူင်ႉၼႆၼႆၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ်လူတ်ႇမႃးယဝ်ႉ မႃးလူတ်ႇတီႈၼႆႈၶႃႈၼေႃႈ၊ ၼဵၵ်းတီႈၵမ်းၶႃႈ၊ တီႈၼႆႈၵေႃႈလႆႈၶႃႈၼေႃႈ။ ပေႃးၼဵၵ်းၶဝ်ႈၵႂႃႇတီႈၼႆႈယဝ်ႉ မၢင်ၵေႃႉၵေႃႈ မၼ်းတေမႃးမိူၼ်ၵၼ်ၼႆၶႃႈၼေႃႈ။ ၼႆၶႃႈ။ ပေႃးဝႃႈမၼ်းမႃးၸိူင်ႉၼႆယဝ်ႉၼႆၵေႃႈ ႁဝ်းၵေႃႈတေၼဵၵ်းၵၼ်ၼႆၵႂႃႇၵူၺ်းၶႃႈၼေႃႈ။ ႁဵတ်းၼႆၵူၺ်းၶႃႈ။ ပေႃးမႃးၸိူင်ႉၼႆယဝ်ႉၼႆ ႁဝ်းၶႃႈၵေႃႈ ၶိုၼ်းၸၼ်ၼႃႈၾူၼ်းႁဝ်းလူင်းမႃးၼႆၶႃႈၼေႃႈ။ မၢင်ၵေႃႉတေဢမ်ႇတူၺ်းၼႆၶႃႈၼေႃႈ။ ဢမ်ႇဝူၼ်ႉဝႃႈမၼ်းတေမီးဢီႈသင်ၼႆၶႃႈၼေႃႈ။ ၼႆၶႃႈ ပေႃးမၼ်းမႃးယဝ်ႉၵေႃႈ ႁဝ်းၶႃႈၼဵၵ်းၶဝ်ႈမႃး မၼ်းလူတ်ႇယဝ်ႉၼႆၶႃႈၼေႃႈ။ ၼၼ်ႉၵေႃႈ မႃးတီႈၼႂ်းဢႅပ်ႉဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢႅပ်ႉဢၼ်ၼႆႉဢၼ်ၼိုင်ႈၶႃႈၼေႃႈ။ ၶဝ်ႈမႃးလူတ်ႇၼႂ်းၼႆႉၶႃႈ။ ES ၾၢႆႇၼႆႉၶႃႈၼေႃႈ။ ၼႆႉၶႃႈ တေပဵၼ်ဢႅပ်ႉဢၼ်ၼႆႉၶႃႈၼေႃႈ။ ပေႃးဝႃႈ ဢူၺ်းၵေႃႉၶဝ်မီးဢႅပ်ႉဢၼ်ၼႆႉ လူတ်ႇဢႅပ်ႉဢၼ်ၼႆႉမႃးယဝ်ႉၵေႃႈ ၼဵၵ်းၶဝ်ႈၵႂႃႇတီႈၼႆႈၶႃႈ။ ယဝ်ႉၵေႃႈ မႃးၼဵၵ်းတီႈၼႆႈၶႃႈၼေႃႈ။ ယဝ်ႉၵေႃႈ မႃးၼဵၵ်းတီႈဢၼ်ဝႃႈ ပရဝ်းသိူဝ်ႇၼႆႉၶႃႈၼေႃႈ။ ဢူၺ်းၵေႃႉၶဝ်လူတ်ႇမႃးၼၼ်ႉ တေမႃးမီးၼႂ်းၼႆႉၼႆၶႃႈၼေႃႈ။ ၼႆႉၶႃႈ ၼႆႉၶႃႈၼေႃႈ။ တေမႃးမီးၼႂ်းၼႆႉ။ ပေႃးဝႃႈမႃးမီးၼႂ်းၼႆႉၼႆၵေႃႈ ႁႂ်ႈဢူၺ်းၵေႃႉၶဝ် မႃးတိတ်းတင်ႈၼႆၶႃႈၼေႃႈ။ ႁဝ်းၶႃႈၼဵၵ်းၵႂႃႇၼႆ တိတ်းတင်ႈဝႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ၶႃႈတိတ်းတင်ႈယဝ်ႉၶႃႈၼေႃႈ။ ၼႆႉၶႃႈ ၶႃႈတိတ်းတင်ႈယဝ်ႉယဝ်ႉၼႆၶႃႈ။ ပေႃးယဝ်ႉၵေႃႈ ပေႃးဢူၺ်းၵေႃႉၶဝ် ၶဝ်ႈမႃးတိတ်းတင်ႈမႃးယဝ်ႉ မၼ်းတေဢမ်ႇပႆႇမီးဢႅပ်ႉဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တေဢမ်ႇပႆႇမီးဢၼ်ၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ဢၼ်မီးဢႅပ်ႉဢၼ်ၼႆႉသေ မီးႁၢင်ႈလူဝ်ႇၵူဝ်ႇမၼ်းဝႆႉၼၼ်ႉၼႆ ၽႅတ်ႈပႅတ်ႈၵၼ်ၶႃႈၼေႃႈ။ ၽႅတ်ႈပႅတ်ႈၵၼ်ၶႃႈ။ ႁဝ်းၶႃႈတေမႃးၸႂ်ႉဢၼ်ဢၼ်မီးမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်လူတ်ႇမႃးၼႂ်းၼႆႉ မၼ်းတေမီးၵူႈၵေႃႉၼႆၶႃႈၼေႃႈ။ ၶိုဝ်းၽႅတ်ႈပႅတ်ႈၼႆၶႃႈၼေႃႈ။ ပေႃးဝႃႈႁဝ်းပႆႇမီး ပေႃးဝႃႈလူတ်ႇလႆႈဢႅပ်ႉဢၼ်ၼႆႉၶႃႈၼေႃႈ။ ပေႃးလႆႈဢႅပ်ႉဢၼ်ၼႆႉမႃးယဝ်ႉၵေႃႈ ႁဝ်းၼဵၵ်းၶဝ်ႈမႃး တေမႃးဢူဝ်ႇၶေႇၶႃႈၼေႃႈ။ ပေႃးမႃးဢူဝ်ႇၶေႇယဝ်ႉၵေႃႈ ၶိုဝ်းဢူၺ်းၵေႃႉၶဝ်ၼဵၵ်းၶဝ်ႈတီႈၼႆႈၶႃႈၼေႃႈ။ ၶဝ်ႈမႃးတီႈဢၼ်ၼႆႉၶႃႈ။ ပေႃးၶဝ်ႈမႃးတီႈၼႆႈၵေႃႈ ၶိုဝ်းဢူၺ်းၵေႃႉၶဝ်ၼဵၵ်းထုၵ်ႇၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ။ ၼႆႉၶႃႈ။ ပေႃးမႃးၸိူင်ႉၼႆၵေႃႈ ၶိုဝ်း မၼ်းတေႁႂ်ႈႁဝ်းလူတ်ႇၶႃႈၼႃႇ။ မၼ်းတေႁႂ်ႈႁဝ်းလူတ်ႇဢၼ်ပဵၼ်ၼႆႉၶႃႈ။ ၶႃႈတေၼဵၵ်းၸိူင်ႉမိူဝ်ႈၵႆႈ။ ပေႃးယဝ်ႉၵေႃႈ တေမႃးတီႈၼႆႈၶႃႈၼေႃႈ။ တူဝ်လဵၵ်ႉလဵၵ်ႉဢွၼ်ႇတၢင်းၼိူဝ်ၼႆႉၶႃႈ။ ယဝ်ႉၵေႃႈ မႃးၼဵၵ်းပၼ်တီႈ တူဝ်သွမ်သွမ်ၼႆႉၶႃႈ။ ပေႃးယဝ်ႉၵေႃႈ တေႁႂ်ႈႁဝ်း ဢၼ်ၼႆႉၶႃႈၼႃႇ တၢဝ်းလူတ်ႇၼႆႉၶႃႈ။ ယဝ်ႉၵေႃႈ ႁဵတ်းၼႆဝႆႉၶႃႈၼေႃႈ။ ႁဝ်းၵေႃႈ ၸၼ်လူင်းမႃးၶႃႈၼေႃႈ။ လၢႆၵေႃႉတေဢမ်ႇႁူႉၶႃႈၼေႃႈ။ ပေႃးဝႃႈ ႁဝ်းၼဵၵ်းယဝ်ႉ မၼ်းႁၢႆၵႂႃႇတၢင်းလႂ် မၼ်းဢမ်ႇလႆႈ မၼ်းၵေႃႈ သမ်ႉဝႃႈၼႆၼႆၶႃႈၼေႃႈ။ မၼ်းမႃးမီးတၢင်းၼိူဝ်ၼႆႉၶႃႈ။ သင်ၸိူဝ်ႉဝႃႈ မၼ်းဢမ်ႇမႃးတၢင်းၼိူဝ်ၼႆႉၼႆၵေႃႈ မၼ်းတေၵႂႃႇၶဝ်ႈတီႈၼႂ်းဢႅပ်ႉ ဢၼ်ႁဝ်းၶဝ်ႈမိူဝ်ႈၵႆႈၼၼ်ႉၼႆၶႃႈၼေႃႈ။ ၼႆႉၶႃႈ မၼ်းတိုၵ်ႉလူတ်ႇဝႆႉၼႆၶႃႈၼေႃႈ။ ပွႆႇပၼ်ႁႂ်ႈမၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၵွႆးၵမ်းၼိုင်ႈၶႃႈၼေႃႈ။ ဢေႃႈၶႃႈ ပေႃးဝႃႈၶႂ်ႈသႂ်ႇၾွၼ်ႉၼႆ တေလႆႈမီးပႃးၾွၼ်ႉတႆးဝႆႉၵွၼ်ႇၼႆၶႃႈၼေႃႈ။ တေလႆႈသႂ်ႇၼႂ်းၼႆႉၶႃႈၼေႃႈ။ ပေႃးၶႃႈတိတ်းတင်ႈယဝ်ႉၶႃႈၼေႃႈ။ ၼႆႉ ဢၼ်ႁဝ်းလူတ်ႇမႃးၶႃႈၼေႃႈ။ ဢၼ်ၼႆႉ တွၼ်ႈတႃႇဢူၺ်းၵေႃႉၶဝ် ၸိူဝ်းဢမ်ႇပႆႇႁူႉၼၼ်ႉၼႆၶႃႈၼေႃႈ။ လၢႆးၸႂ်ႉမၼ်း မၼ်းၵေႃႈ တိုၵ်ႉဝႃႈ လၢႆးၸႂ်ႉဢၼ်ၼႆႉတႄႉ ၸႂ်ႉလႆႈပိုၼ်ႉသီလမ်ၼႆၶႃႈၼေႃႈ။ ပေႃးၶႃႈမႃးလူတ်ႇၼႂ်းၼႆႉတႄႉ မၼ်းတေလႆႈသိုဝ်ႉၼႆၶႃႈၼေႃႈ။ တေမီးပႃးလူဝ်ႇၵူဝ်ႇ ဢၼ်ပဵၼ်ၶိမ်းမတ်ႉထိူဝ်ႇၼၼ်ႉၼႆၶႃႈၼေႃႈ။ မၼ်းၵေႃႈ တေၵျိူၵ်ႈၸႂ်ၼႆၶႃႈၼေႃႈ။ ဢေႃႈၶႃႈၼေႃႈ လႆႈယဝ်ႉၶႃႈၼေႃႈ။ ပေႃးလႆႈယဝ်ႉၼႆ ႁဝ်းၶႃႈၶဝ်ႈတူၺ်းတီႈမိူဝ်ႈၵႆႈၼႆႉၶႃႈ တီႈဢႅပ်ႉၾၢႆႇၼႆႉၶႃႈၼေႃႈ။ ယဝ်ႉၵေႃႈမႃးတူၺ်းၶႃႈၼေႃႈ။ ပဵၼ်ဢၼ်လႂ်ၼႆၶႃႈၼေႃႈ။ ပဵၼ်ဢၼ်ၼႆႉၶႃႈ ၶိမ်းမတ်ႉထိူဝ်ႇၼႆႉၶႃႈၼေႃႈ။ ၶဝ်ႈမႃးတီႈမိူဝ်ႈၵႆႈၵူၺ်းၶႃႈၼေႃႈ။ တီႈပရဝ်းသိူဝ်ႇၼႆႉၶႃႈၼေႃႈ။ ပေႃးၵေႃႈၶဝ်ႈမႃးယဝ်ႉၵေႃႈ ၶဝ်ႈမႃးတီႈတၢဝ်းလူတ်ႇၼႆႉၶႃႈၼေႃႈ။ ဢၼ်ၼႆႉတႄႉ ဢမ်ႇၸႂ်ႈၶႃႈၼေႃႈ။ ၶဝ်ႈမႃးတီႈဢၼ်ဝႃႈ ၶိမ်းမတ်ႉထိူဝ်ႇၼႆႉၶႃႈၼေႃႈ။ ယဝ်ႉၵေႃႈမႃးၼဵၵ်းတီႈဢၼ်ဝႃႈ ပေႃးဢူၺ်းၵေႃႉၶဝ်ၼဵၵ်း ၸိမ်ႈဝႆႉၼႆၶႃႈၼေႃႈ။ ဢဝ်မိုဝ်းၸိမ်ႈဝႆႉ ႁႂ်ႈမၼ်းပဵၼ်သီၶဵဝ်ၶႃႈ။ ပေႃးယဝ်ႉၵေႃႈ ၶိုၼ်းမႃးၼဵၵ်းပၼ်တၢင်းတႂ်ႈၼႆႉၶႃႈၼေႃႈ။ ပေႃးၼဵၵ်းတၢင်းတႂ်ႈၼႆႉယဝ်ႉၵေႃႈ ၼဵၵ်းတီႈဝႃႈ တႅၵ်ႇၾၢႆႇၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းတူၵ်းလူင်းၶႃႈၼေႃႈ။ ၼႆႉၶႃႈ ႁဝ်းၶႃႈတေပႂ်ႉႁႂ်ႈမၼ်းလႅတ်းတေႃႇမၼ်းယဝ်ႉၼႆၶႃႈၼေႃႈ။ 49။ ဢၼ်ၼႆႉပဵၼ်လၢႆးတႅၵ်ႇၾၢႆႇၼႆၶႃႈၼေႃႈ။ ဢူၺ်းၵေႃႉၶဝ် မၢင်ၵေႃႉၵေႃႈ တေဢမ်ႇပႆႇႁူႉၼႃႇ တေဢမ်ႇပႆႇႁူႉၶႃႈၼေႃႈ ဢၼ်ဝႃႈလၢႆးတႅၵ်ႇၾၢႆႇ။ ပေႃးယဝ်ႉၵေႃႈ တေမႃးမီးတီႈၼႆႈၶႃႈၼေႃႈ။ ၼႆႉၶႃႈ ဢၼ်ၼႆႉၶဝ်ႈမႃးတီႈၼႆႈၶႃႈ။ ဢေႃႈၶႃႈ ဢေႃႈ ၶွင်မၼ်းဢိတ်းၶႃႈၼေႃႈ။ မိူဝ်ႈၵႆႈၼၼ်ႉ ႁဝ်းၶႃႈ တႅၵ်ႇၾၢႆႇၺႃးၽိတ်းၼႆၶႃႈၼေႃႈ။ တေပဵၼ်ၼႆၶႃႈၼေႃႈ။ ယဝ်ႉၵေႃႈ တႅၵ်ႇၾၢႆႇၼႆၶႃႈၼေႃႈ။ ၼႆႉၵေႃႈ မိူၼ်မိူဝ်ႈၵႆႈၶႃႈ ၼႆၶႃႈ။ မၼ်းတေဢမ်ႇၸႂ်ႈၼႆၶႃႈၼေႃႈ။ ဢေႃႈၶႃႈၼေႃႈ မၼ်းပဵၼ်ဢၼ်ၼႆႉၵေႃႈဢေႃႈၶႃႈၼေႃႈ။ ၶႃႈၵေႃႈဝႃႈၽိတ်း။ ပေႃးၵေႃႈ ၶဝ်လူတ်ႇမႃးယဝ်ႉၼႆၶႃႈၼေႃႈ။ တေပဵၼ်ဢၼ်ၼႆႉၶႃႈ ၶိမ်းမႅတ်ႉထိူဝ်ႇ MOD ၼႆႉၶႃႈၼေႃႈ။ ၼႆႉၶႃႈၼေႃႈ ပေႃးၶႃႈတိတ်းတင်ႈၵေႃႈ ဢၼ်ၼႆႉၶႃႈၼေႃႈ မၼ်းတေပဵၼ်ဢၼ်ၼႆႉၶႃႈၼေႃႈ သွင်ဢၼ်ၼႆႉၶႃႈ။ ပေႃးဝႃႈမၼ်းမႃးသွင်ဢၼ်ၼႆႉၼႆၵေႃႈ ႁိုဝ်ၵေႃႈ ၶဝ်တႅၵ်ႇၾၢႆႇၵေႃႈ ၼဵၵ်းၶဝ်ႈၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် မႃးၶၢမ်ႇၸႂ်တီႈဢၼ်ၼႆႉၼႆၶႃႈၼေႃႈ ထၢမ်မႃးလႆႈယူႇၶႃႈ။ ပေႃးၶႃႈတိတ်းတင်ႈလႆႈယဝ်ႉၼႆၶႃႈၼေႃႈ မၼ်းၵေႃႈတေပဵၼ် ပေႃးဝႃႈမႃးၵေႃႈ တေမႃးမီးၼႆၶႃႈလႄႈၼေႃႈ။ မၼ်းၵေႃႈတေတိတ်းတင်ႈလႆႈၵမ်းလဵဝ်ၶႃႈၼေႃႈ ပဵၼ်သွင်ဢၼ်ၼႆႉၶႃႈ ၼႆၶႃႈၼေႃႈ။ ပေႃးယဝ်ႉၵေႃႈ ၶဝ်ႈမႃးတီႈၼႆႈၶႃႈၼေႃႈ ၶဝ်ႈမႃးတီႈၼႆႈၶႃႈ လၢႆးသႂ်ႇၾွၼ်ႉမၼ်း။ ပေႃးယဝ်ႉၵေႃႈ ၼဵၵ်းၵႂႃႇတီႈဢၼ်ဝႃႈ AA ၼႆႉၶႃႈၼေႃႈ။ ပေႃးၶႃႈၼဵၵ်းၶဝ်ႈတီႈ AA ၼႆႉယဝ်ႉၵေႃႈ ႁဝ်းၶႃႈၶဝ်ႈမႃးတီႈဢၼ်ပဵၼ်ၾွၼ်ႉၶွင်ႁဝ်းၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းမီးၾွၼ်ႉဝႆႉ မိူၼ်ၸိူင်ႉၼင်ႇၶႃႈမီးၾွၼ်ႉဝႆႉ ၾွၼ်ႉၶွမ်းၼႆႉၶႃႈၼေႃႈ ၾွၼ်ႉႁၢင်ႈလီၼႆႉၶႃႈ ၼႆႉၶႃႈ ၾွၼ်ႉႁၢင်ႈလီၼႆႉၵေႃႈ ဢူၺ်းၵေႃႉၶဝ်ၵေႃႈ ဢဝ်မိုဝ်းဢူၺ်းၵေႃႉၶဝ် ၼဵၵ်းၸိမ်ႈဝႆႉၼႆ မၼ်းဢွၵ်ႇမႃးမူတ်းၼႆၶႃႈၼေႃႈ။ ပေႃးမၼ်းဢွၵ်ႇမႃးမူတ်းယဝ်ႉၵေႃႈ ၵမ်းပႆႇၸႂ်ႈၶႃႈၼေႃႈ ၶႃႈၼဵၵ်းၽိတ်း ၸိမ်ႈဝႆႉၼႆၶႃႈၼေႃႈ။ ၼဵၵ်းတၢင်းၼိူဝ်ၼႆႉၶႃႈၼေႃႈ လိူၵ်ႈတင်းမူတ်းၼႆၶႃႈၼေႃႈ။ လိူၵ်ႈ တင်းမူတ်း ယဝ်ႉၵေႃႈ ၼဵၵ်းဢၼ်ၼႆႉၶႃႈၼႃႈ ထႅဝ်ၼႆႉၶႃႈၼႃႈ တူၺ်းဢၼ်ပဵၼ်မိုဝ်းဢၼ်တူင်ႉတူင်ႉၼႆႉၶႃႈၼႃႈ လိူၵ်ႈတင်းမူတ်းၼႆႉၵေႃႈ ႁဝ်းၶႃႈၵေႃႈ ယွၼ်ႉပိူဝ်ႈဝႃႈၶႃႈမီးယဝ်ႉၶႃႈၼႃႈ ပေႃးႁဝ်းၶႃႈလိူၵ်ႈတင်းမူတ်းယဝ်ႉၵေႃႈ ႁႂ်ႈဢူၺ်းၵေႃႉၶဝ်မႃးၼဵၵ်းတီႈဢၼ်ဝႃႈ လိူၵ်ႈၼႆႉၶႃႈၼေႃႈ။ ပေႃးဝႃႈဢူၺ်းၵေႃႉၶဝ်ၼဵၵ်းဝႃႈလိူၵ်ႈၼႆႉၶႃႈၼေႃႈ ပေႃးဝႃႈၼဵၵ်းၶဝ်ႈၵႂႃႇၵေႃႈ မၼ်းတေၵႂႃႇမီးၼႂ်းၼၼ်ႉၶႃႈၼေႃႈ ၼႆၶႃႈ။ ယွၼ်ႉပိူဝ်ႈမၼ်းတေၶဝ်ႈမႃးၼႆၶႃႈၼေႃႈ ႁဵတ်းၼႆၵေႃႈ ပွင်ႇဝႃႈ သႂ်ႇၾွၼ်ႉလႆႈယဝ်ႉၼႆၶႃႈၼေႃႈ။ လႆႈသႂ်ႇၾွၼ်ႉ KineMaster ၼႆၶႃႈ။ ႁဝ်းၶႃႈမႃးတူၺ်းၶႃႈၼေႃႈ ၾွၼ်ႉႁဝ်း ၼႆၶႃႈ မႃးလိူၵ်ႈၼႃႈၶႃႈၼေႃႈ ၼႆၶႃႈ ၶႃႈတေလိူၵ်ႈၼႄ ႁဵတ်းၼႄလၢႆးဝႆးမၼ်းၼႆၶႃႈ ၼႆၶႃႈ။ ဢၼ်ပဵၼ်လူဝ်ႇၵူဝ်ႇမၼ်းၵေႃႈမီးလႅဝ်းၶႃႈၼေႃႈ လူဝ်ႇၵူဝ်ႇမၼ်းၵေႃႈမီးလႅဝ်းၶႃႈ။ ဢၼ်ပဵၼ်လူဝ်ႇ ယၢင်ႇၸိူဝ်းၼႆႉ ႁဝ်းၶႃႈၶႂ်ႈလူတ်ႇမႃးၵေႃႈ လူတ်ႇၾရီးၾရီးၶႃႈၼေႃႈ ဢမ်ႇလႆႈသဵင်ႈငိုၼ်းၶႃႈ ၶႃႈလူတ်ႇဢဝ်ၼႂ်းၼႆႉၶႃႈၼေႃႈ။ ၶႃႈတေမႃးၼႄလၢႆးတႅမ်ႈလိၵ်ႈမၼ်းၶႃႈ ႁဝ်းၶႃႈတႅမ်ႈပဵၼ်ၽႃႇသႃႇဢင်းၵိတ်ႉၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းတူၵ်းလူင်း ယဝ်ႉၵေႃႈမႃးၼဵၵ်းတီႈ A ၶႃႈၼေႃႈ ၼဵၵ်းတီႈ A ၼႆႉၶႃႈ။ ယဝ်ႉၵေႃႈ မၢႆၾွၼ်ႉၼႆႉၶႃႈၼေႃႈ မၢႆၾွၼ်ႉၼႆႉၶႃႈ။ ယဝ်ႉၵေႃႈ လိၵ်ႈတႆးဢၼ်ႁဝ်းၶႃႈသႂ်ႇမိူဝ်ႈၼၼ်ႉ တေမႃးမီးၼႂ်းၼႆႉမူတ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈသႂ်ႇဝႆႉမိူဝ်ႈၵႆႈယဝ်ႉၼႆႉၶႃႈၼေႃႈ ၼႆႉၶႃႈ လိၵ်ႈတႆး။ ပေႃးၶႃႈတူၺ်းၼႂ်းၼႆႉ တေဢမ်ႇပီႇၶႃႈၼေႃႈ ႁဝ်းၶႃႈလိူၵ်ႈၼႆႉ မၼ်းတေပီႇယူႇၼႆႉၶႃႈၼေႃႈ ၼႆႉၶႃႈ။ ႁႂ်ႈမေႃတႅမ်ႈ ႁႂ်ႈမၼ်းပီႇဝႆႉၼႆႉၶႃႈၼေႃႈ တႅမ်ႈလိၵ်ႈဢင်းၵိတ်ႉ ႁႂ်ႈမၼ်းပွင်ႇ လၢႆးမၼ်းမီးၸိူင်ႉၼင်ႇၼႆၵူၺ်းၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် ၵေႃႉလႂ်ၶဝ်ႈၸႂ်ၼႆၵေႃႈ ထၢမ်မႃးလႆႈယူႇၶႃႈ။